မႂ်ႇသုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တွၼ်ႈတႃႇလုၵ်ႈဢွၼ်ႇၼေႃႇတႅၼ်းၶိူဝ်း တေမီးလွင်ႈယဵၼ်ႇငႄႈ ၼပ်ႉယမ်သႃႇသၼႃႇလႄႈ မီးတၢင်းႁူႉၼမ်တၢင်းႁၼ်ၵႂၢင်ႈၼႆသေ ယူႇတီႈၽူႈၵေႃႇပွင်ၵၢၼ်ႁူင်းႁဵၼ်းထမ်ႇမ ဢွၼ်ႁူဝ်ပုၵ်းတင်ႈႁူင်းႁဵၼ်းထမ်ႇမ တီႈဝတ်ႉပရိယတ်ႉ ဝဵင်းလူင်တူၼ်ႈတီး။ ၼႂ်းဝၼ်းထီႉ 27 လိူၼ်မၢတ်ႉၶျ်ၼႆႉၵေႃႈ ပဵၼ်ဝၼ်းပိုတ်ႇပၢင် မီးၵူၼ်းပိုၼ်ႉတီႈ လုၵ်ႈႁဵၼ်း ၶူးသွၼ်လႄႈ သင်ႇၶၸဝ်ႈၶဝ် မႃးၶိုၼ်ႈႁွတ်ႈမွၵ်ႈ 100 ပၢႆ။ ပၢင်သွၼ်ၼႆႉၵေႃႈ လႆႈၸတ်းႁဵတ်းပဵၼ်ပွၵ်ႈၵမ်းႁႅၵ်ႈ။ ဓမ္မစကူးက ကလေးတွေအတွက်က အရမ်းကို အရေးကြီးတယ်။ ဘာလို့လဲဆိုတော့ သူတို့တွေက ႁူင်းႁဵၼ်းထမ်ႇမၼႆႉ လွင်ႈယႂ်ႇတႃႇလုၵ်ႈဢွၼ်ႇတႄႉၶႃႈဢေႃႈ။ မိဘတွေကတော့ ယွၼ်ႉဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပေႃႈမႄႈလုၵ်ႈဢွၼ်ႇၶဝ် ၵုမ်ႇႁဵတ်းၵၢၼ်ပႆမၢၵ်ႈမီးၵမ်ႈၼမ်။ တီႈႁိူၼ်းၵေႃႈ ယွၼ်ႉဝႃႈႁၵ်ႉလုၵ်ႈဢွၼ်ႇလႄႈ ဢွၼ်ၸွမ်းၸႂ်သေ ၶဝ်ၶႂ်ႈယူႇ ၶႂ်ႈလၢတ်ႈၸိူင်ႉႁိုဝ်ၵေႃႈ ပၼ်ယူႇပၼ်လၢတ်ႈ။ ယွၼ်ႉၼၼ်လႄႈ ပေႃးၶဝ်လႆႈမႃးၶိုၼ်ႈပၢင်သွၼ်ၼႆယဝ်ႉ ၶဝ်ၵေႃႈတေမေႃၸႅၵ်ႇၽႄဝႃႈ ဢၼ်လႂ်ထုၵ်ႇလီလၢတ်ႈ ဢၼ်လႂ်ဢမ်ႇထုၵ်ႇလီလၢတ်ႈ ဢၼ်လႂ်ထုၵ်ႇလီႁဵတ်း ဢၼ်လႂ်ဢမ်ႇထုၵ်ႇလီႁဵတ်း ၸိူဝ်းၼႆႉၶႃႈဢေႃႈ။ သိသွားတယ်။ ပြီးလို့ရှိရင် သူတို့ ဝေဖန်ပိုင်းခြားတတ်သွားတယ်။ ၼႂ်းဝၼ်းပိုတ်ႇပၢင်ဝၼ်းမိူဝ်ႈၼႆႉတႄႉ မီးတွၼ်ႈၵၢၼ်ႁပ်ႉတွၼ်ႈလုၵ်ႈႁဵၼ်း ဝၢႆးၼၼ်ႉ ထွမ်ႇၵႂၢမ်းဢေႃးဝႃႇတ ၸဝ်ႈၶူးလူင်လၢႆလၢႆၸဝ်ႈလႄႈ တႄႇပၢင်သွၼ်ၵႂႃႇၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် မႃးဝႄႉလႄႇသဝ်းလႆႈတီႈ ႁေႃႇတႄႇၼွင်ပႃၶမ်း ဝဵင်းၼမ်ႉၸၢင်။ ႁွင်ႈၼွၼ်းတီႈလီလႄႈ တၢင်းၵိၼ်ထုၵ်ႇၸႂ် မီးၼိူဝ်သဵၼ်ႈတၢင်းလူင် ၼမ်ႉၸၢင်လႄႈ တူၼ်ႈတီးၶႃႈဢေႃႈ။ ကလေးတွေကတော့ ဒီလိုပေါ့ ဗုဒ္ဓရဲ့အဆုံးအမ ဒီနှလုံးသားထဲ ဝင်သွားတယ်ဆိုရင် ဘာပြော ဢေႃႈၶႃႈ ယိင်းဢၼ်ၵေႃႈ ၶႃႈလူဝ်ႇဢၼ်ၶဝ် ႁူႉဢေႃးဝႃႇတ ပုတ်ႉထၸဝ်ႈသေ တွၼ်ႈတႃႇမိူဝ်းၼႃႈၶဝ်ၼႆလႄႈ ပေႃးလွၼ်ႉလၵ်းလႅမ်ၵေႃႈ မိူဝ်းၼႃႈ တွၼ်ႈတႃႇဝၢၼ်ႈမိူင်းႁဝ်း တေၶိုၼ်ႈယႂ်ႇၸိူင်ႉၼႆၶႃႈဢေႃႈ။ တိုင်းပြည်အနာဂတ်လည်းပဲ ကောင်းလာမယ်လို့ အဲ့လိုပဲ မျှော်ကိုးပါတယ်။ အဲ့လိုပဲ ရည်ရွယ်ပါတယ်။ ဟုတ်။ ပၢင်သွၼ်ႁူင်းႁဵၼ်းထမ်ႇမၼႆႉ တီႈဝဵင်းတူၼ်ႈတီး တေမီးယူႇလၢႆလၢႆတီႈ မိူၼ်ၼင်ႇ ဝတ်ႉတဵင်ႇတွင်ႇ မိၼ်းၵျွင်း ဝတ်ႉဝေႇလုဝၼ်ႇ ၸဵမ်ၸိူဝ်းၼႆႉ ႁၢင်ႈႁႅၼ်းတေမီးပၢင်သွၼ်ၵႂႃႇၼႆၶႃႈဢေႃႈ။ ကလေးတွေအတွက် ကောင်းကျိုးက ကလေး အခုခေတ် ကလေးတွေကလေ ၽွၼ်းလီ တွၼ်ႈတႃႇလုၵ်ႈဢွၼ်ႇတႄႉၵေႃႈ ယွၼ်ႉဝႃႈ ပေႃႈမႄႈၵၢပ်ႈပၢၼ်မိူဝ်ႈလဵဝ်ၼႆႉ ၵုမ်ႇႁဵတ်းၵၢၼ်ပၢႆးမၢၵ်ႈမီးၵူၺ်း ဢမ်ႇပေႃးတၼ်းတူၺ်းလွင်ႈယဵၼ်ႇငႄႈလုၵ်ႈဢွၼ်ႇလႄႈ ၵုတ်ႇသွၼ်ပၼ်ပၢင်သွၼ်ၼႆႉၵေႃႈ တွၼ်ႈတႃႇလွင်ႈလၢတ်ႈလွင်ႈၸႃလႄႈ လွင်ႈပၢႆးၸႂ် ပၢႆးယဵၼ်ႇငႄႈတႄႉ ႁၼ်ဝႃႈတေလႅၵ်ႈလၢႆႈမႃးယူႇၶႃႈ။ ဒီလိုသင်တန်းတိုလေးတွေကို ဖွင့်ပေးခြင်းဖြင့်ဆိုရင် ကလေးတွေကို အနည်းဆုံးတော့ သူတို့ရဲ့စိတ်ကလေးတွေ ယဉ်ကျေးအောင်တော့ ပြုပြင်ပေးနိုင်တယ်ရှင့်။ ဦးလေးကတော့ ဒီကျောင်းကိုပေါ့နော် အလှူရှင် တီႈႁူင်းႁဵၼ်းႁဝ်းၶႃႈၵေႃႈ တိုၵ်ႉလူႇၸဝ်ႈတႃႇၼ တွၼ်ႈတႃႇတေၵေႃႇသၢင်ႈႁူင်းႁဵၼ်းထမ်ႇမပႃး။ လိူဝ်သေၼၼ်ႉ လိူဝ်သေၸိူဝ်းၼႆႉယဝ်ႉ တၢင်ႇၸိူဝ်ႉတၢင်ႇလွင်ႈၵေႃႈ ယင်းတိုၵ်ႉလူႇတၢင်းၸွႆႈထႅမ်ၼမ်ထႅင်ႈယူႇၶႃႈဢေႃႈ။ အဲ့တော့ ဒီဓမ္မစကူး ဖြစ်သွားပြီဆိုရင် ဒီကလေးတွေ ကျောင်းတစ်သက်လုံးအတွက်ပေါ့ သူတို့ကျောင်းကို သီးသန့်လေး သင်ကြားပေးနိုင်မယ်လို့ အဲ့လိုအတွက် အလှူရှင်ကိုလည်း ဖိတ်ခေါ်ပါတယ်။ ၵၢၼ်ႁဵၼ်းႁူင်းႁဵၼ်းထမ်ႇမၼႆႉ တေမီးၵၢၼ်လိူၵ်ႈႁဵၼ်းလႆႈ မိူၼ်ၼင်ႇ လိူၵ်ႈဝၼ်းသဝ်လႄႈဝၼ်းဢႃးတိတ်ႉ ဢမ်ႇၼၼ် 7 ဝၼ်း 5 ဝၼ်း 3 လိူၼ် ၸဵမ်ၸိူဝ်းၼႆႉ။ တီႈႁူင်းႁဵၼ်းထမ်ႇမၼႆႉ တေမီးသွၼ်ပၼ် ၶွမ်ႇပိဝ်ႇတႃႇ လိၵ်ႈၸပၢၼ်ႇလႄႈ ၸၼ်ႁၢင်ႈၸိူဝ်းၼႆႉပႃး။ ၸၼ်ႉလုၵ်ႈႁဵၼ်းၵေႃႈ တေမီးၸၼ်ႉ 5 ထိုင်ၸၼ်ႉ 8 ၼႆၶႃႈဢေႃႈ။ မႂ်ႇသုင်ၶႃႈ။ ပညာဖြာဖြာ ကြောကြပါစို့။